ၼိမိၵ်ႈသင်ႁွၼ်ၸႂ် ၼူၵ်ႉသႅၵ်ႇ ၵႆႇထိူၼ်ႇ ၼူၵ်ႉလႅင်ႉ မိၼ်မႃးၸပ်းတီႈလင်ၶႃးႁိူၼ်းႁဝ်းၼေႃႈ။ ၼူၵ်ႉသႅၵ်ႇၼႆႉ ပဵၼ်ၼူၵ်ႉတီႈယုမ်ႇယမ်ၵၼ်မႃး ပဵၼ်ပီယၢဝ်းၶၢဝ်းႁိုင်ဝႃႈ ဢၼ်ၵၢင်ၶိုၼ်းၼႆႉႁွင်ႉ သႅၵ်ႇ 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 ၼႆႉၼႃႇ ပဵၼ်လွင်ႈဢမ်ႇလီၶႃႈ၊ ပဵၼ်ဢဝမင်ႇၵလႃႇ ပဵၼ်တီႈသုတ်းဢႃႈ။ ဢမ်ႇဝႃႈတေပဵၼ်ၵူၼ်းထႆး ႁိုဝ် ၵူၼ်းတႆးၵႃႈၼၼ်ႉၵူၺ်းၼႃႇ တီႈယုမ်ႇယမ်ၼႂ်းလွင်ႈၼႆႉ ၵလႃးၶဝ်ၵေႃႈ ယင်းယုမ်ႇယမ်ၶႃႈဢေႃႈ။ ၼိမိၵ်ႈသင်ႁွၼ်ၸႂ်ၼႂ်းလွင်ႈၼႆႉၼႃႇ ၸွမ်းမိူၼ် ပီႈပေႃႈသၢတ်ႇလၢတ်ႈမႃးမိူဝ်ႈၵႆႈၼၼ်ႉ ၵွပ်ႈဝႃႈ လူၺ်ႈသၽႃႇဝၶွင်ၼူၵ်ႉသႅၵ်ႇ တိုၼ်းတေဢမ်ႇမႃးသုၼ်လေႃးယူႇၸွမ်း တီႈပိုင်ႈႁူမ်ႈၶွင်ၵူၼ်းၼႃႇ ႁႂ်ႈလႆႈႁၼ်ႁေၵႃႈႁိုင်။ ပေႃးမိူဝ်ႈလႂ် မီးၼူၵ်ႉသႅၵ်ႇမိၼ်မႃးၸပ်းတီႈလင်ၶႃးႁိူၼ်းလင်လႂ်ၼႃႇ ၵေႃႈၸၢင်ႈတေမီး ဢီႈသင်သေမဵဝ်းမဵဝ်း တီႈမၼ်းဢမ်ႇလီ တႅမ်ႈတီႈႁိူၼ်းလင်ၼၼ်ႉၼၼ်ႉၼႆၶႃႈ။ မိူၼ်ၼင်ႇ ၵူၼ်းၸဵပ်းပဵၼ်ႁႃႉၼေႃႈ ၵူၼ်းပဵၼ်ယူႇၵေႃႈ တေၸၢင်ႈတၢႆၼႃႇ။ ၸင်ႇတေမီးၵူၼ်းၵျိူၵ်ႈၵႄႈလိတ်ႈ ႁႂ်ႈလွင်ႈႁၢႆႉယဵၼ်းပဵၼ်လွင်ႈလီလႆႈၼႆၼေႃႈ။ လူၺ်ႈၵၢၼ်ဢဝ်မွၵ်ႇမႆႉ မွၵ်ႇယႃႈ ၶဝ်ႈတွၵ်ႇ မွၵ်ႇမႆႉလမ်း တဵၼ်းတင်းသဵင်ႈၼေႃႈ တဵၼ်းႁွမ်မႃးၸွမ်းၼႆႉ လဝ်ႈၶၢဝ်မႃးၸွမ်းၼႆႉၼႃႇ ဢဝ်မႃးသွင်ႇဢႃႈ ဢဝ်မႃးမွၵ်ႇလၢတ်ႈပၼ်ၵေႃႈ ပဵင်းပေႃးယဝ်ႉ မၼ်းၸင်ႇဢဝ်မႃးသွင်ႇ ဢဝ်မႃးယၢတ်ႇလူင်းလိၼ်ၵေႃႈလႆႈ မႃးတမ်းပၼ်ၵေႃႈလႆႈၼႃႇ။ ၵူၼ်းမိူဝ်ႈၵွၼ်ႇၼႃႇ မၢင်ၵေႃႉ တီႈမီးလွင်ႈယုမ်ႇယမ်တႄႉတႄႉဝႃႈဝႃႈ မီးလွင်ႈၵမ် မီးလွင်ႈၶဵင်ႈၼႃႇၼႃႇၼႆႉ ၵေႃႈတေထႅင်ႈလူၺ်ႈ ၶဝ်ႈသၢၼ် ၶဝ်ႈတွၵ်ႇ မွၵ်ႇယႃႈ ၽႃႈလိူင် ၽႃႈလႅင် ႁႂ်ႈၼႆပႃး သႂ်ႇပႃးငိုၼ်းပႃးၶမ်း ႁႂ်ႈၼႆဢေႃႈ။ ပိူၼ်ႈႁွင်ႉသူင်ႇဝႃႈၼေႃႈ သူင်ႇၽီ။ ႁိုဝ်ၼၼ်ၵေႃႈ ပဵၼ်ၵႆႇထိူၼ်ႇဝႃႈ မီးလႅင်ႉဝႃႈ မိၼ်မႃးၸပ်းလင်ၶႃးႁိူၼ်းႁဝ်းၼႃႇ ယုမ်ႇယမ်ဝႃႈ ပဵၼ်ၼိမိၵ်ႈႁၢႆႉ တေမီးလွင်ႈလိူတ်ႇမႆႈ တၢင်းၼႂ်းႁိူၼ်းဝႃႈ ၼၼ်ႉၵေႃႈ တေၵိူတ်ႇၶိုၼ်ႈၼႂ်းၼႃႈႁိူၼ်း ၼႃႈႁိူၼ်းတေတႅၵ်ႇယၢႆႈၼႃႇ တေၽိတ်းမွၼ်း ပေႃးပၼ်ႇၸၢတ်ႈၸၢတ်ႈၸွမ်းၼၼ်ႉၼႃႇ။ ႁဝ်းလူဝ်ႇလႆႈၽိတ်ႈပၢင်းဢဝ် မုၼ်ၸဝ်ႈမုၼ်ၸၢင်း မႃးႁေႃးၵႃႇထႃႇၵေႃႈလီၼႃႇ ပတ်းၽဵဝ်ႈ ၽႅတ်ႈၼမ်ႉမႁၼ် ၽႅတ်ႈၼမ်ႉသုမ်ႇပွႆႇၼႃႇ လႄႈ လွႆးၶေႃးလွႆးၵျူဝ်ႇႁေ ၼႆ ၽႅတ်ႈၼမ်ႉသုမ်ႇပွႆႇပၼ်ႁေ ၽႅတ်ႈၼမ်ႉမႁၼ်ပၼ်ႁေၼေႃႈ လၢင်ႉၽလင်းႁိူၼ်းႁဝ်းႁေ လၢင်ႉႁႅင်းထၢတ်ႈႁိူၼ်းႁဝ်းႁေၼႆၵေႃႈတေၸွႆႈသူင်ႇၶေႃႈသူင်ႇၼမ်ႉၼႆၵေႃႈ တေလီၶိုၼ်ႈမႃးလႆႈၼေႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉၼႃႇ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈၼႃႇ။ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။